ၸိူဝ်ႉထုၼ်းၸၢႆး ၵေႃႇသႅင်ၾႃႉ ယဝ်ႉၼၼ်ႉၶႃႈ။ သိုပ်ႇထိုင်ၵႂႃႇဢဝ် ပီႈၼွင်ႉၼမ်ႉၸၢင်ၶႃႈ၊ တၢင်တူဝ်ပီႈၼွင်ႉၼမ်ႉၸၢင်။ ၶႂ်ႈႁႂ်ႈတွင်ႈထၢမ်ပၼ် ဢၼ်ၶႂ်ႈထၢမ်တီႈၶွင်ႇသီႇဢဝ်ၶိုၼ်းၸိုင်ႈတႆးဝႆႉၶႃႈ။ တၢင်တူဝ်ပီႈၼွင်ႉဝဵင်းၼမ်ႉၸၢင် မီးၶႃႈ။ ႁႄႇလူဝ်ႇ မႂ်ႇသုင်ၵၼ်ၵူႈၵေႃႉၶႃႈ။ ဢၼ်ၼၼ်ႉသုတ်းၶႃႈ ၶႃႈၼႃႇ ယၢမ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တေပႃးပီႈၼွင်ႉၶိုၼ်ႈမႃး ႁူပ်ႉထူပ်းၵၼ် ႁူပ်ႉထူပ်းၵၼ်ၼႂ်းၼႆႉၼေႃႈ။ ၶႃႈၵေႃႈ ၸိုဝ်ႈၸၢႆးၼႃႇတႃႉ ယူႇဝၢၼ်ႈၵုင်းမူင်း ၼႂ်းၼႃႈတီႈမၢႆ 3 တီႈဝဵင်းၼမ်ႉၸၢင်ၼႃႇ။ လႄႈ ၶႃႈႁဝ်းမၼ်းၵူႈၼႂ်း တီႈဝဵင်းၼမ်ႉၸၢင် ဝၢၼ်ႈလွင်ႈ ၵေႃႈယဝ်ႉၵေႃႈ ယူႇတီႈ ၵေႃႇပၢႆးပိၺ်ႇၺႃႇ လႄႈ ႁူဝ်ပဝ်ႈၶွင်ၵူၼ်းမိူင်းၼႆႉၶႃႈ။ ဢၼ်ၼႆႉ ၶႃႈႁဝ်းၶႂ်ႈထၢမ်ဝႃႈ ဢၼ်ၼၼ်ႉ ပီႈၼွင်ႉလႆႈၶႃႈ ၶဝ်ဝႃႈဝႆႉမိူဝ်ႈၵႆႈၼၼ်ႉ ဝႃႈပေႃးႁဝ်းၶႃႈၵေႃႇသၢင်ႈ ႁူင်းၵၢၼ်ဢုတ်ႉသႃႁၵမ်ႇ တေႁဵတ်းႁႂ်ႈပီႈၼွင်ႉမိူင်းထႆး ဢၼ်ပၢႆႈယၢၵ်ႈမိူင်းၼၼ်ႉ မႃးၶိုၼ်းဢၼ်ၼၼ်ႉ။ လိူဝ်သေၼၼ်ႉ ႁဝ်းၶႃႈၶႂ်ႈတွင်ႈထၢမ်ထႅင်ႈဝႃႈ ၸွင်ႇႁဝ်းၶႃႈမီးလၢႆးႁဵတ်းၵၢၼ် ပီႈၼွင်ႉဢၼ်ပႆႇၵႂႃႇမိူင်းထႆးၼၼ်ႉ ယႃႇႁႂ်ႈမၼ်းလႆႈၵႂႃႇထႅင်ႈၼႃႇ။ ပေႃးယူႇတီႈၶႃႈ ႁၼ်ထိုင်လႆႈဝႃႈ ၶႃႈၶႂ်ႈႁႂ်ႈမီး ႁႂ်ႈမၼ်းမီးပိူင် ၼႂ်းၼႃႈႁဝ်းၵေႃႈ ၽူႈလႂ်သင် ပီႈၼွင်ႉ ၵၢၼ်လႂ်သင် လႆႈမီးပၼ်ႁႃ ဢီးတီႈ ႁႂ်ႈဢဝ်တၢင်းၶွင်မိူင်းထႆးၼၼ်ႉႁဵတ်း တီႈ ႁဵတ်းတီႈၵိူတ်ႇမၼ်းၼႆႉ ၶွင်မိူင်းထႆးလီလီ။ ဢၼ်ၼႆႉ ၶႃႈႁဝ်းၶႂ်ႈထၢမ်ဝႃႈ ၸွင်ႇႁဝ်းၶႃႈမီးမၢႆမီႈ ၵေႃႉဢၼ်ထုၵ်ႇလီၵႂႃႇၼၼ်ႉ ၸွင်ႇတေပၼ်ၵႂႃႇ၊ ၵေႃႉဢၼ်ထုၵ်ႇလီၵႂႃႇၼၼ်ႉ ႁဝ်းၶႃႈတေႁိုဝ် ၸွင်ႇႁဝ်းၶႃႈမီးမၢႆမီႈ ႁိုဝ်ဝႃႈ ၸွင်ႇႁဝ်းၶႃႈမီးလွင်ႈတၢင်း တေၵႄႈၶႆမၼ်း ၸိူင်ႉၼႆၶႃႈ။ သူင်ႇၶႃႈ ပီႈၼွင်ႉၵူႈၵေႃႉ။ ယိၼ်းလီၶႃႈ ၸႂ်ၶႅင်ၸႂ်ၼႃႇ လႄႈ ယၢင်ႇၼၼ်ၶႃႈ။ သိုပ်ႇမွၵ်ႇဢဝ် ပီႈၼွင်ႉပၢင်လွင်းၶႃႈ၊ တၢင်တူဝ်ပီႈၼွင်ႉပၢင်လွင်းၶႃႈ။ ၸွင်ႇမီးယူႇၶႃႈ ပီႈၼွင်ႉပၢင်လွင်းၶႃႈ တၢင်တူဝ်။ ဢေႃႈ တၢင်တူဝ်သိုပ်ႇၶႃႈ ၶႃႈဝႃႈ ၼႂ်းမႄႈဝႆႈသႃ ၽြႃး ၽြႃးသင်ႇၶႃႇလႄႈ တီႈလႄႈ ႁူဝ်ပဝ်ႈလူင် ၶွင်ႇသီႇလူင် ၶိုၼ်းၸိုင်ႈၸၢႆးၶႃႈလႄႈ ၵူၼ်းလႄႈ ၽူႈယႂ်ႇၽူႈလူင်ႁဝ်းၶႃႈ တင်းမူတ်းတင်းသဵင်ႈ မႃးႁူပ်ႉထူပ်းၵၼ်ၼႆႉ မႃးႁူပ်ႉထူပ်းၵၼ်ၼႆႉၶႃႈ။ ႁဝ်းၶႃႈလႄႈ ႁဝ်းၶႃႈၼႆႉ မီးဝႆႉဢဵၼ်ႁႅင်းၼႂ်းၽူႈသိုပ်ႇၶဵဝ်ႁဝ်းၶႃႈၼႆႉ ၸိုဝ်ႈဝဵင်းပၢင်လွင်းၼႆႉ ႁဝ်းၶႃႈမီးယူႇ ဢဵၼ်ႁႅင်းႁဝ်းၶႃႈမီး 19 ဝၢၼ်ႈၶႃႈ။ ႁဝ်းၶႃႈၵေႃႈ သွင်ႇႁႃမိူၼ်ၸိူင်ႉၼင်ႇလုၵ်ႈဝၢၼ်ႈ တီႈၸႃႉၽုၵ်ႇပႆသွၼ်သဵၼ်ႈတၢင်းဝႆႉၶႃႈလႄႈ ႁဝ်းၶႃႈၼႆႉ မီးဝႆႉၼႂ်းတီႈပိူၼ်ႈၶႃႈ။ ယွၼ်ႉပိူဝ်ႈဢီႈသင်ၼႆ ႁဝ်းၶႃႈၼႆႉ ယွၼ်ႉပိူဝ်ႈဝႃႈ ၼႂ်းသဵၼ်ႈသၢႆတၢင်းၶွင်ပႃးတၢင်းလွႆၶေႃၼႆႉ ပီႈၼွင်ႉတႆးႁဝ်း လႆႈၵေႃႈလီၵေႃႈသဝ်းၵၼ်ၼႆႉ ယွၼ်ႉပီႈၼွင်ႉတႆးယူႇႁႃႉ ၼေႃႈၼႃႇ ပိူၼ်ႈၵေႃႈ တွၼ်ႈယၢမ်းၽူႈၸၢႆးႁဝ်းၶႃႈသေၵေႃႈၶႃႈ ၶႃႈႁဝ်းၶႃႈတႄႉၵေႃႈၼေႃႈ ႁႄႉဢႃႈ ၼႆႁဝ်းၶႃႈၵေႃႈ ပိုတ်ႇဢဝ်ပၢင်သွၼ်လိၵ်ႈ တီႈၼႂ်းထုင်ႉသီႇၵျူဝ်ႇႁဝ်းၶႃႈၼႆႉ မီးၶၢဝ်းတၢင်း 3 ပီၶႃႈ။ ႁႄႉဢႃႈ ၼႆၶႃႈႁဝ်းၶႂ်ႈယွၼ်းတၢင်းၸွႆႈထႅမ်မၼ်း ပီႈၼွင်ႉ ၵူၼ်းမိူင်းတႆးႁဝ်းၶႃႈတင်းသဵင်ႈၼႆႉ ဢၼ်ပဵၼ်ၽူႈလူင်ႉၼႅၼ်ႈတီႈတႆးႁဝ်းၶႃႈတင်းသဵင်ႈ ႁႂ်ႈမေႃတူၵ်း မေႃပုၵ်းမေႃတၢင်ႇၵၼ် တွၼ်ႈတႃႇလုၵ်ႈဢွၼ်ႇတႆးႁဝ်းၶႃႈ ဢၼ်တေပဵၼ်ၼေႃႇတႅၼ်းၶိူဝ်းႁဝ်းၶႃႈ ဝၼ်းတႃႇမိူဝ်းၼႃႈၼၼ်ႉၼႆႉ ႁႂ်ႈသူၸဝ်ႈတင်းမူတ်းတင်းသဵင်ႈ ပၼ်တၢင်းၸွႆႈထႅမ်ဢၼ်ထိုင်ၼိူဝ် ၸုမ်းၵေႃႇလီႇလႆႈတႆးႁဝ်းၶႃႈ ထုင်ႉသီႇၵျူဝ်ႇၼႆႉသေၵမ်းၼႆႉ ၶႃႈယင်းတၢင်းၸွႆႈထႅမ်သေလႄႈ ယွၼ်း ၶေႃႈယွၼ်းပႆႇၵေႃႈ တီႈၼႆႈသေလႄႈ ႁႂ်ႈၵူႈၵေႃႉၵူႈၵူၼ်း ႁႂ်ႈၸဝ်ႈၶဝ်တင်းမူတ်းတင်းသဵင်ႈ ႁႂ်ႈႁၢင်ႈလီတိုၵ်းတိုၼ်း ႁႂ်ႈလီငိုၼ်းတင်းမူတ်းတင်းသဵင်ႈသေၵမ်း ၶႃႈ ယူႇတီႈၼႆႈသေ မႂ်ႇသုင်တင်းသဵင်ႈၶႃႈ။ ယိၼ်းလီၶွပ်ႈၸႂ်ထိုင် ပီႈၼွင်ႉပၢင်လွင်းၵေႃႉၼိုင်ႈၼႃႇၶႃႈ။ သိုပ်ႇဢဝ်ထႅင်ႈ ပီႈၼွင်ႉမိူင်းၵွၼ်ၶႃႈ။ ၶႂ်ႈယွၼ်းထၢမ်ၸိုဝ်ႈပီႈၼွင်ႉပၢင်လွင်းၶႃႈ။ ဢၼ်တၢင်တူဝ်ၶွင်လၢတ်ႈၶဝ်ႈၵႂႃႇၼႃႇ။ ၸၢႆးလေႃႇမိူင်းၼႆၶႃႈ။ သိုပ်ႇဢဝ်ပီႈၼွင်ႉမိူင်းၵွၼ်ၶႃႈ။ တၢင်တူဝ်ပီႈၼွင်ႉမိူင်းၵွၼ်ၶႃႈ။ ဢေႃႈ ၶႃႈယွၼ်းလၢတ်ႈၼႆႉ ပီႈၼွင်ႉၶဝ်ၶႃႈတင်းသဵင်ႈၶႃႈ။ ႁဝ်းၶႃႈၵူၼ်းၼင်ႇၼၼ်ၼေႃႈ ဢၼ်လဵဝ်ၼႆႉ ၶႂ်ႈသူၸဝ်ႈတွင်ႈထၢမ်တီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈၸဝ်ႈၸိုဝ်ႈၵွၼ်ႇၶႃႈ။ ဢၼ်ႁဝ်းတေမႃးၶႆႈၼၼ်ႉ ယၢဝ်းၵႂႃႇၼႃႇၼႃႇ ၶေႃႈယွၼ်းလွင်ႈၶႃႈ တီႈၼႆႈ။ ၶႃႈၼႆႉၶႃႈ။ ဢေႃႈ ၵေႃႈၶႂ်ႈႁဵတ်းလႆႈ ဝႆႉၵမ်ႈၼမ် ႁဝ်းၶႃႈလႆႈမိူဝ်း ထုင်ႉတီႈလဵင်ႉၵၼ်ၼႃႇ။ ဢေႃႈ ၵေႃႈၼႆၶႃႈ။ ၶႃႈလႄႈပဵၼ် ၸၢႆးသူၺ်ႇ ပဵၼ်ၼၢင်းမူႇၸုမ်းၵွင်ႇသီႇဢဝ်ၶိုၼ်းၸုမ်းလႄႈၶႃႈ။ ထၢမ်ၵေႃႈၵွၼ်ႇၼႆၶႃႈ။ ၶႃႈၶႂ်ႈထၢမ်ဝႃႈ ပေႃႈလူင်ႁဝ်း ၸွင်ႇတေ ၵွင်ႈၵၢင်ႇသေ ၶဝ်ႈမႃးၼႂ်းဝဵင်း ဢၼ်ၶဝ်ႈမႃး ဢၼ်ၸိူဝ်းၸုမ်းဢၼ်ပူၼ်ႉမႃးၼၼ်ႉ ၵေႃႈပိူၼ်ႈဝႃႈ ယိပ်းဢဵတ်းၶဝ်ႈမႃး ယဝ်ႉၵေႃႈ ယိပ်းၶဝ်ႈမႃးသေယဝ်ႉ ၵေႃႈ ၵူၼ်းမိူင်းၵေႃႈ သမ်ႉလႆႈၵူဝ်ယူႇ ၸွင်ႇၼႆၶႃႈ။ ၶႃႈၼႆႉပဵၼ် ယူႇၸွမ်းႁၼ်ၵူၼ်းဝၢၼ်ႈ လႆႈႁၼ်ၶဝ် လႆႈၵူဝ်ယူႇ ၵူႈထၢင်ႇထၢင်ႇ ၸိူင်ႉၼၼ်ၶႃႈ။ လွင်ႈၼႆႉ ၶႃႈလႆႈပဵၼ်ၼႆၶႃႈ ၶႂ်ႈပဵၼ်ၵႂၢမ်းၼႆၶႃႈ။ မႂ်ႇသုင်ၶႃႈ။ ဢေႃႈ ယိၼ်းလီၶွပ်ႈၸႂ်ထိုင် ပီႈၸၢႆးသိူဝ်ၶမ်းမိူင်းပွၼ်ၶႃႈ။ သိုပ်ႇမွၵ်ႇဢဝ် ပီႈၼွင်ႉၶူဝ်လမ်ၶႃႈ၊ တၢင်တူဝ်ပီႈၼွင်ႉၶူဝ်လမ်ၶႃႈ။ ပီႈၼွင်ႉၶူဝ်လမ်ၶႃႈ။ ဝၢႆးသေ ပီႈၼွင်ႉၶူဝ်လမ်ယဝ်ႉၼႆ ပီႈၼွင်ႉၶူဝ်ၶဵင်ႇႁဝ်းၶႃႈ ၶႅၼ်းတေႃႈႁၢင်ႈႁႅၼ်းတူဝ်တၢင်းၼႂ်းပၼ်ၶႃႈ။ မႂ်ႇသုင်တင်းသဵင်ႈၶႃႈ။ ၶႃႈပဵၼ် ၸၢႆးၶုၼ်လူႇ ဝဵင်းၶူဝ်လမ်။ ဢၼ်ၶႃႈႁဝ်းထၢမ်တႄႉ တီႈၼႂ်းၵွင်ႇသီႇ ၵွင်ႇၶိုၼ်းၸိုင်ႈတႆးႁဝ်းၶႃႈ မႃးတိုၵ်းတီႈလူး ၵပ်းသၢၼ်ႁဝ်းၶႃႈၼႆႉ ယၢမ်ႈတိုၵ်ႉမီးၵႄႇၼႃႇ တိုၵ်ႉမီးမေႃ ၵွင်ႇလူးၼႆႉ ၵွပ်ႈၼၼ်လႄႈ ၼႂ်းၵၢင်ၸႂ်ၶႃႈႁဝ်းတႄႉ ၶႂ်ႈႁႂ်ႈၵူႈထႅင်ႈ ႁႂ်ႈလႆႈမီးမႃးႁၢင်ႈသင်ၼႆ ၵွပ်ႈပိူဝ်ႈဝႃႈ မႃးၵူႈတီႈႁဝ်းၶႃႈၼႆႉ ႁဝ်းၶႃႈလႆႈၸႂ်ဢုၼ်ႇ ၸႂ်ယႂ်ႇပႃး လွင်ႈႁဝ်းၶႃႈလႆႈႁဵတ်းသၢင်ႈၼႃႈၵၢၼ် ၵူႈလွင်ႈလွင်ႈၼၼ်ႉ မၼ်းပဵၼ်ဢၼ်သၢင်ႈထုၵ်ႇ ၶိုၼ်ႈသၢင်ႈၶိုၼ်ႈသုင်မႃးလႄႈ ၶႃႈႁဝ်းၼႂ်းၵၢင်ၸႂ် ၶႂ်ႈႁႂ်ႈ မုၵ်ႉၸုမ်းႁဝ်းၶႃႈ ပဵၼ်လႆႈၼၼ်ႉ ပိုတ်ႇၽုၺ်ႇၵႂႃႇထႅင်ႈႁၢင်ႈၼႆႉၼႃႇၶႃႈ။ မႂ်ႇသုင်ၶႃႈ။ ယိၼ်းလီၶွပ်ႈၸႂ်ထိုင် ၶုၼ်ၸၢႆးထုင်ႉလူႇႁဝ်းၶႃႈ။ သိုပ်ႇမွၵ်ႇဢဝ် တၢင်တူဝ်ပီႈၼွင်ႉၵုၼ်ႁဵင်ၶႃႈ။ သိုပ်ႇမွၵ်ႇဢဝ် တၢင်တူဝ်ပီႈၼွင်ႉၵုၼ်ႁဵင်ၶႃႈ။ ဝၢႆးသေ ပီႈၼွင်ႉၵုၼ် ၼွင်ႉၵေးသဵဝ်ႇၶႃႈ ၶႅၼ်းတေႃႈ ႁၢင်ႈႁႅၼ်းတူဝ်တၢင်းၼိုင်ႈသေၵမ်းၶႃႈ။ တၢင်တူဝ်ပီႈၼွင်ႉၵုၼ်ႁဵင် ၸွင်ႇမီးၶႃႈ။ ၶႃႈဝႃႈ မီးၼႆၶႃႈ ၶိုၼ်းထိမ်ႈမွၵ်ႇဢဝ် သိုပ်ႇမွၵ်ႇဢဝ် တၢင်တူဝ်ပီႈၼွင်ႉၵေးသီးၶႃႈ။ ဝၢႆးသေ ၵေးသီးယဝ်ႉၼႆ ပီႈၼွင်ႉၵေးၼွင်ႉၶႃႈ ၶႅၼ်းတေႃႈ ႁႂ်ႈလူတၢင်းၶႃႈ။ ယၢမ်းလဵဝ် ၶႃႈဢေႃႈ သိုပ်ႇမွၵ်ႇဢဝ် ပီႈၼွင်ႉၵေးသီးၶႃႈ။ မီးၶေႃႈထၢမ်ၶႃႈ။ ဢေႃႈၶႃႈ သိုပ်ႇမွၵ်ႇဢဝ် ပီႈၼွင်ႉၵဵင်းတုင်ၶႃႈ၊ တၢင်တူဝ်ပီႈၼွင်ႉၵဵင်းတုင်ၶႃႈ။ ဝၢႆးသေ ပီႈၼွင်ႉၵေးသီးယဝ်ႉၼႆ ပီႈၼွင်ႉၵဵင်းတုင်ၶႃႈ ႁႂ်ႈလူတၢင်းၼႂ်းၵွၼ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ တင်းသဵင်ႈၶႃႈ။ ၶႃႈႁဝ်း ၼပ်ႉယမ်ထိုင် ၸဝ်ႈသိုၵ်းလူင်ၶႃႈ ၸဝ်ႈသိုၵ်းၶႃႈ တေမႃးၼႂ်း ၵဵဝ်ႇၵပ်းၼႆႉလႄႈ ပေႃးၶႃႈၸိူင်ႉၼႆမႃး ၽူပ်ႉထူပ်းၵၼ်ၼႆႉ ၶႃႈႁဝ်း ၵူႈၵေႃႉၵူႈၵူၼ်းၶႃႈ။ ဢၼ်ၼႆႉၶႃႈ ၶႃႈႁဝ်း ၶႂ်ႈထၢမ်တူၺ်း ဢၼ်တီႈၼႂ်းၼႃႈတီႈႁဝ်းၶႃႈ ၸိူဝ်းၼၼ်ႉၼႆႉ မၼ်းပဵၼ်ပီႈၼႆႉ ယဝ်ႉၵေႃႈ မၼ်းတိုၵ်ႉမီးဢၼ်သုၵ်ႉသၵ်ႉမႃး။ ဢၼ်ၼႆႉ ၶႃႈႁဝ်းဢႃးၵူဝ်း ၸဝ်ႈသိုၵ်းလူင်ၶဝ် ၵူႈတူၼ်ၵူႈပႃးၼႆႉ ပၼ်ထတ်းပၼ်ႁဝ်းၶႃႈ။ ဢၼ်မိူၼ်ၼင်ႇႁဝ်းၶႃႈ ၼႃႈတီႈႁဝ်းၶႃႈၼႆႉ ပဵၼ်ၼႃႈတီႈၸဵတ်းဢေႃႈ။ ၶႃႈႁဝ်းပဵၼ်ၽူႈၵွၼ်းၼႃႈတီႈၸဵတ်းၼႆႉ ယဝ်ႉၵေႃႈ ၼႃႈတီႈႁူၵ်းပဵၼ်ၼႃႈတီႈၸဵတ်း ႁဝ်းၶႃႈၶႂ်ႈၵူႈၵၼ်ၼႆႉၼႃႇ ဢၼ်မီးယူႇၵူၼ်း သုၵ်ႉယုင်ႈ ထိုင်တီႈၼႆႈ ယင်းမၼ်းၵေႃႈမီး ၵူႈတီႈတီႈၼႆႉ။